ၶၢဝ်ႇ သိုၵ်းမၢၼ်ႈသင်ႇႁႂ်ႈၵူၼ်းမိူင်းၼွင်ႁၢႆး ယႃႉႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႈ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ်တင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 14 လိူၼ်ထူၼ်ႈ 3 ပီ 2025 ၼႆႉၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းမၢၼ်ႈသင်ႇႁႂ်ႈၵူၼ်းမိူင်းၼွင်ႁၢႆး ယႃႉႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႈ ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ ပီ 2025 သိုၵ်းမၢၼ်ႈတဵၵ်းၶၢၼ်းႁႂ်ႈၵူၼ်းမိူင်းၼွင်ႁၢႆးယႃႉ ၸိုင်ႈတႆးပွတ်းၸၢၼ်း ႁဵတ်းပွႆးသွၼ်းၼမ်ႉ ဝႃႈၼႆ။ ၵွပ်ႈၼႆလႄႈ တႄႇၵၢင်လိူၼ်မၢတ်ႉၶျ်ၼႆႉမႃး ၵၢင်ႉၵႄႇၶွၼ်ႈတုမ် ဢုပ်ႇဢူဝ်းၵၼ် တႃႇတေႁဵတ်းပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႉၵိုၼ်းၶွၼ်ႈ ဝႃႈၼႆ။ ၼၢင်းယိင်းယူႇၼႂ်းပွၵ်ႉၼွင်ႁၢႆးယႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးတေႁဵတ်းပဵၼ်ပွႆးတႄႉ ၵူၼ်းမိူင်းတေလႆႈသႂ်ႇငိုၼ်းဢေႃႈ။ ပီၼႆႉ တေလႆႈသႂ်ႇၵႃႈႁိုဝ်တႄႉ ပႆႇႁူႉ။ 10,000 တႄႉ ဢမ်ႇယွမ်းယဝ်ႉ။ ပီ 2024 တင်းလႆႈပၼ် 10,000၊ ႁိူဝ်းသမ်ႉ ၼိုင်ႈဝၢၼ်ႈ 10 လမ်း၊ ပီၼႆႉၵေႃႈ တေႁဵတ်းၼၼ်ၵူၺ်းၼႆ ဝႃႈၼႆ။ ပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႉၼႆႉ တႄႇႁဵတ်းမႃးၵိုၼ်းၶွၼ်ႈ မိူဝ်ႈပီ 2019 ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းလႄႈ ၵိုတ်းၵႂႃႇတင်းႁိုင်။ ပီ 2023 ၼႆႉ ၸင်ႇလႆႈၸတ်းႁဵတ်းပွႆးၶိုၼ်း။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈဝႃႈ ယွၼ်ႉဝၢၼ်ႈမိူင်းသုၵ်ႉသၵ်ႉလႄႈ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ဢမ်ႇႁၼ်လီၸွမ်း ဢၼ်တေႁဵတ်းပွႆးယႂ်ႇၵိုၼ်းၶွၼ်ႈၼႆႉ ၼႆယူႇယဝ်ႉ။ ၼၢင်းယိင်းၸဝ်ႈသူၼ်မၢၵ်ႇၶိူဝ်သူမ်ႈ ၼႂ်းၼွင်ႁၢႆးယႃႉ ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးတဵၵ်းၶၢၼ်းမႃးႁဵတ်းၼၼ် ၵႃႈလႆႈၵႂႃႇဢေႃႈ၊ ငိုၼ်းၵေႃႈတေလႆႈသႂ်ႇ။ ၸဵမ်မိူဝ်ႈၼမ်ႉထူမ်ႈၼမ်ႉၼွင်းၼႆႉ ႁဝ်းၶႃႈတင်းပႆႇလႆႈပူၵ်းပွင်ၶိုၼ်းလီလီ။ လိူၼ်ၼႆႉသမ်ႉ လႆႈမႆႈၸႂ်တႃႇလူမ်းယဝ်ႉ။ လွင်ႈၼႆႉ ၵၢင်ႉၵႄႇၶဝ် ဢမ်ႇၸွႆႈသင် ၵုမ်ႇၶိုင်တႃႇႁဵတ်းပွႆးတဵၵ်းၶၢၼ်းယွၼ်းငိုၼ်းၸိူင်ႉၼႆ ဝႃႈၼႆ။ ပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႉၼႆႉ ၵူႈပီႁဵတ်းတီႈ သုမ်ႉလိုဝ်ႈၵၢင်ၼွင် ဢိၼ်းလေးၽူဝ်ႇတႄး။ ၵူၼ်းဝၢၼ်ႈၸဵင်ႇၼွင် ဢၢႆႇတွင်ႇၸီး ဢိၼ်းပေႃးၶူင်ႇ ဢွၼ်ၸတ်းႁဵတ်း ဝႃႈၼႆ။ မိူဝ်ႈငဝ်းလၢႆးဝၢၼ်ႈမိူင်းၼိမ်သဝ်း ၼွင်ႁၢႆးယႃႉၼႆႉ ပဵၼ်တီႈၵူၼ်းဢႅဝ်ႇယဵမ်ႈတွင်ႈတဵဝ်း ၼႂ်းလုမ်ႈၾႃႉ သူၼ်ၸႂ်မႃးဢႅဝ်ႇယဵမ်ႈ။ ၼိုင်ႈပီ ၽတ်ႉၽဵင်ႇၵူၼ်းမႃးဢႅဝ်ႇယဵမ်ႈ ၼႂ်းၼွင်ႁၢႆးယႃႉ 3 လၢၼ်ႉၵေႃႉ။ ပေႃးထိုင်ၶၢဝ်းသွၼ်းၼမ်ႉလႄႈ လိူၼ် 11 မူၼ်း 12 ၸိူဝ်းၼႆႉ မီးၵူၼ်းဢႅဝ်ႇယဵမ်ႈၼမ်သုတ်း။ ၼႂ်းၵၢၼ်ႁႃငိုၼ်းၶဝ်ႈၸိုင်ႈမိူင်းၼမ်သုတ်းၼႆ ၼွင်ႁၢႆးယႃႉၼႆႉ ပဵၼ်ထီႉၼိုင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈသင်ႇႁႂ်ႈၵူၼ်းမိူင်းၼွင်ႁၢႆးယႃႉ ၸတ်းႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႈၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။